မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈတၢင်းယုမ်ႇယမ် ၸဝ်ႈဝုတ်ႉၸဝ်ႈၵၢမ်ႇ ဢၼ်လီၵူဝ်လိူဝ်သေပိူၼ်ႈၼၼ်ႉတႄႉၵေႃႈ ဢမ်ႇၸႂ်ႈၽႂ်တီႈလႂ် ပဵၼ်ၵူၼ်းၼႂ်းႁိူၼ်းၼၼ်ႉယဝ်ႉၼႆၶႃႈဢေႃႈ။ မၢင်ၵေႃႉၵေႃႈ တေလွမ်ဝူၼ်ႉၶႃႈၼေႃႈ ၸဝ်ႈဝုတ်ႉၸဝ်ႈၵၢမ်ႇ ဢၼ်ဝႃႈၼၼ်ႉ ပဵၼ်ၽႂ် ပဵၼ်ၵေႃႉၼၼ်ႉ ပဵၼ်ၵေႃႉၼႆႉယူဝ်ႉ ပဵၼ်ဢၼ်တူၺ်းဢမ်ႇႁၼ်လႆႈယူဝ်ႉ လႆႈၸိူင်ႉၼႆယူႇၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ဢၼ်ၵူၼ်းႁဝ်းၶႃႈ လႆႈမႃးႁူပ်ႉထူပ်းၺႃးၵၼ် ၸၢတ်ႈၼႆႉၼႆႉ ပေႃးဢဝ်လွင်ႈတၢင်းယုမ်ႇယမ်ဝႃႈၼႆၸိုင် မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ ႁဝ်းလႆႈႁဵတ်းလႆႈသၢင်ႈႁူမ်ႈၵၼ်မႃးၼႆၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈလီႁႃႉ လွင်ႈဢမ်ႇလီႁႃႉ လႆႈၸိူင်ႉၼႆၶႃႈ။ ပေႃးဝႃႈႁဵတ်းလွင်ႈလီႁူမ်ႈၵၼ်မႃးၵေႃႈ မႃးၺႃးၵၼ်ၸၢတ်ႈၼႆႉၵေႃႈ ၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်းၼေႃႈ။ ပေႃးဝႃႈယၢမ်ႈႁဵတ်းဝူတ်ႈၵၢမ်ႇႁူမ်ႈၵၼ်မႃးၵေႃႈ ၸၢတ်ႈၼႆႉၼႆၵေႃႈ သမ်ႉမႃးဢွၼ်ၵၼ်တုၵ်ႉၶ ႁဵတ်းၸိူင်ႉၼႆၼႃႇ။ မၢင်ၵေႃႉၼႆႉ ယၢမ်ႈႁဵတ်းလီၵၼ်မႃးႁႅဝ်ၵေႃႈ မႃးတွပ်ႇၸႃးၵၼ်ၶိုၼ်း ၼႂ်းၸၢတ်ႈၼႆႉ လႆႈၸိူင်ႉၼႆၼႆဢေႃႈ။ ႁဝ်းၶႃႈမႃးတူၺ်းတွၼ်ႈပေႃႈမႄႈလုၵ်ႈလၢင်းၶႃႈ ၼႃႈႁိူၼ်းမၢင်လင်ၼႆႉၶႃႈၼႃႇ ပေႃႈမႄႈၼႆႉလီၼႃႇၼေႃႈ ၶတ်းၸႂ်ႁဵတ်းၵၢၼ် ဢမ်ႇလိုဝ်ႈဢမ်ႇယင်ႉၶႃႈ ၵဵပ်းႁွမ်တွမ်ၸူႉငိုၼ်းတွင်း ပိူဝ်ႈတႃႇတေလဵင်ႉလူလုမ်းလႃးလုၵ်ႈလၢင်း ႁႂ်ႈၵေႃႉယႂ်ႇ ယဝ်ႉၵေႃႈသူင်ႇၶိုၼ်ႈႁဵၼ်းၶႃႈၼႃႇ။ ႁဵၼ်းယဝ်ႉ ၼင်ႇႁိုဝ်သမ်ႉပေႃးတေႁဵၼ်းသုင်ထႅင်ႈၼႆၵေႃႈ သူင်ႇႁဵၼ်းႁူင်းႁဵၼ်းၼႂ်းဝၢၼ်ႈ သူင်ႇႁဵၼ်းႁူင်းႁဵၼ်းၼႂ်းဝဵင်း မၢင်ၸိူဝ်းၼႆႉ သူင်ႇလုၵ်ႈလၢင်းၵႂႃႇႁဵၼ်းၼွၵ်ႈဝၢၼ်ႈၼွၵ်ႈမိူင်း လႆႈၸိူင်ႉၼႆလူးၵွၼ်ႇၶႃႈ။ လုၵ်ႈလၢင်းမၢင်ၵေႃႉၵေႃႈ ပဵၼ်ၵူၼ်းဝႃႈငၢႆႈထွမ်ႇၵႂၢမ်း ၶတ်းၸႂ်ႁဵၼ်းလိၵ်ႈႁဵၼ်းလၢႆး ႁဵၼ်းယဝ်ႉၵေႃႈ ႁဵတ်းၵၢၼ်ႁဵတ်းငၢၼ်းၼႆၵေႃႈ ႁဵတ်းႁႂ်ႈပေႃႈမႄႈၼႆၵေႃႈ ၽူမ်ႇၸႂ်ၶႃႈၼေႃႈ ၼႃႈႁိူၼ်းဢူၼ်ႈၸႂ် ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈတီႈလီ။ ၵူၺ်းၵႃႈဝႃႈ မၢင်ၼႃႈႁိူၼ်းသမ်ႉၼႆ ပေႃႈမႄႈၼႆႉၶႃႈ ၶတ်းၸႂ်သူင်ႇႁဵၼ်း တႄႉတႄႉဝႃႈဝႃႈ ဝႃႈၼႆသေတႃႉ ၵူၺ်းၵႃႈဝႃႈ လုၵ်ႈလၢင်းၼႆႉသမ်ႉ ဢမ်ႇထွမ်ႇၵႂၢမ်းၵူၺ်းဢမ်ႇၵႃးၶႃႈၼေႃႈ ဢမ်ႇႁၼ်ၵႃႈၶၼ် ဢၼ်ငိုၼ်းပေႃႈမႄႈႁႃသေသူင်ႇပၼ်ၼၼ်ႉၶႃႈၼႃႇ ၵိၼ်ယႂ်ႇၵိၼ်လူင် ၸၢႆႇၽူဝ်ႉၸၢႆႇၽႃႉ ၵႂႃႇၵိၼ်ၵျေႃႇလေႃႇၵွၵ်း ဢမ်ႇၶတ်းၸႂ်ႁဵၼ်း ႁဵၼ်းယဝ်ႉၵေႃႈ ဢမ်ႇမီးၵၢၼ်ႁဵတ်း ပၼ်တၢင်းပေႃႈ ပၼ်တၢင်းမႆႈပေႃႈမႄႈ ဢမ်ႇယဝ်ႉဢမ်ႇဝၢႆး ႁဵတ်းၸိူင်ႉၼႆၵေႃႈ တေလႆႈဝႃႈ ပေႃႈမႄႈၼၼ်ႉၵေႃႈ ၵၢမ်ႇႁၢႆႉၵႂႃႇၶႃႈၼေႃႈ ၺႃးလုၵ်ႈလၢင်းတီႈဢမ်ႇလီၼႆၶႃႈၼႃႇ။ လိူဝ်ႁဵတ်းၼၼ်ႉၵူၺ်းဢမ်ႇၵႃး လုၵ်ႈလၢင်းမၢင်ၵေႃႉၼႆႉ သမ်ႉပၢႆၵႂႃႇလိူင်ႇၸိူင်း ႁဵတ်းတီႈပိူၼ်ႈဝႃႈ ႁဵတ်းတၢင်းၽိတ်းလူင်ဝႃႈသင်ဝႃႈ ႁဵတ်းၼႆ ဢဝ်လွင်ႈတၢင်းမႆႈဢူၵ်းမႆႈၸႂ်ၼႆႉ မႃးၸူးပေႃႈမႄႈ ႁဵတ်းၼႆၼေႃႈ။ ၵမ်းၼႆႉ ပေႃးမႃးတူၺ်းထႅင်ႈတွၼ်ႈၼိုင်ႈ ၼႂ်းတွၼ်ႈၶွင်လုၵ်ႈလၢင်း လုၵ်ႈလၢင်းမၢင်ၵေႃႉၼႆႉၶႃႈ ၵေႃႈလီၼႃႇၶႃႈ သမ်ႉၺႃးပေႃႈမႄႈဢမ်ႇလီ ႁဵတ်းၸိူင်ႉၼႆၵေႃႈမီးၶႃႈၼႃႇ။ လုၵ်ႈလၢင်းမၢင်ၵေႃႉၼႆႉ ၶတ်းၸႂ်ႁဵတ်းၵၢၼ် ၵဵပ်းႁွမ်တွမ်ၸူႉငိုၼ်းတွင်းၶႃႈၼေႃႈ။ ၵမ်းၼႆႉ သူင်ႇပၼ်တီႈႁေႃတီႈႁိူၼ်းၶႃႈ တီႈႁေႃတီႈႁိူၼ်းၵေႃႈ ၵုမ်ႇၵိၼ် ၵိၼ်ၸၢႆႇၸၢႆႇ ၵိၼ်လူင်းၸၢႆႇလူင်း ပၼ်ၵႃႈၵေႃႈ ငိုၼ်းၼႆႉ တိုၼ်းဝႃႈဢမ်ႇပေႃးၼႃႇ ငိုၼ်းၼႆႉ တိုၼ်းဝႃႈလူဝ်ႇယူႇတႃႇသေႇ ပေႃးဝႃႈႁၼ်ၼႃႈၵေႃႈ လၢတ်ႈလွင်ႈငိုၼ်း ပေႃးဝႃႈမႃးလႄႇမႃးၸႂ်ႉၵေႃႈ ၶႂ်ႈလႆႈငိုၼ်း ၼိုင်ႈၵေႃႈငိုၼ်း သွင်ၵေႃႈငိုၼ်း ႁဵတ်းၼႆလူင်ယူႇတိၵ်းတိၵ်း။ ထိုင်တီႈလုၵ်ႈလၢင်းၼႆႉ သမ်ႉပေႃးဢမ်ႇသိူဝ်းၸႂ်လႆႈလႄႈ ထိုင်တီႈပေႃးမီးၵႂၢမ်းထၢမ်ဝႃႈ ပေႃးဢမ်ႇမီးငိုၼ်းၼႆ မႄႈၼႆႉတေႁၵ်ႉလုၵ်ႈယူႇႁႃႉ ထိုင်တီႈမီးၵႂၢမ်းထၢမ်ၸိူင်ႉၼႆၵေႃႈမီးၶႃႈၼေႃႈ။ ဢၼ်လီၵူဝ်လီၵၢၵ်ႇလိူဝ်သေၼၼ်ႉၶႃႈၼႃႇ ပေႃႈမႄႈမၢင်ၵေႃႉၼႆႉ မူၺ်ႇငိုၼ်းလုၵ်ႈၶႃႈၼေႃႈ။ ဢမ်ႇဝႃႈလုၵ်ႈတေၵႂႃႇႁဵတ်းၵၢၼ်တီႈလႂ် ပၼ်ငိုၼ်းမႃး ၸိူင်ႉႁိုဝ်ၸိူင်ႉႁႃၼႆၵေႃႈ ၵႃႈမီးၵႃႈဢမ်ႇပေႃး မၢင်ၸိူဝ်းၼႆႉ ပၢႆဢဝ်ၵႂႃႇ ၵိၼ်ၸၢႆႇလူင် ၵိၼ်တေႃႇလွင်းဝႃႈႁၢင်ႈဝႃႈႁဵတ်းၼႆထႅင်ႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ် ဝူတ်ႈဝဵၼ်းၵၢမ်ႇၼႂ်းၼႃႈႁေႃတေႃႇႁိူၼ်းၵေႃႈဝႃႈလႆႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈလုၵ်ႈလၢင်းဢမ်ႇပၼ်ငိုၼ်း ဢမ်ႇဢူၼ်းငိုၼ်းပၼ်ၼႆၵေႃႈ သမ်ႉဝႃႈလုၵ်ႈလၢင်းၼႆႉ ဢမ်ႇႁူႉၵုင်ႇ ဢမ်ႇႁူႉမုၼ် လႃႇဝႃႈၵၢဝ်ႇၵိၼ် ႁဵတ်းၸိူင်ႉၼႆၵေႃႈမီးၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ ၼႂ်းတွၼ်ႈၽူဝ်မေး ပီႈၼွင်ႉၶႃႈ ၸွင်ႇၾၢင်ႉတူၺ်းၶႃႈ။ မၢင်ၵေႃႉၼႆႉ ပေႃးဝႃႈတႄႇၼႃႈႁိူၼ်းယဝ်ႉၼႆၵေႃႈ လႆႈၽူဝ်လီ လႆႈမေးလီ လႆႈၼႃႈႁိူၼ်းဢုၼ်ႇဢူၵ်းဢုၼ်ႇၸႂ်ၼေႃႈ။ မၢင်ၼႃႈႁိူၼ်းသမ်ႉ ၽူဝ်လီ မေးဢမ်ႇလီ မေးလီ ၽူဝ်ဢမ်ႇလီ မၢင်ၸိူဝ်းၼႆႉ တႄႇၼႃႈႁိူၼ်း 5 ပီ 10 ပီ 20 ပီၼႆၵေႃႈ တုၵ်ႉၶၼႃႇၼေႃႈ။ ၺႃးပွင်ႉ ၺႃးလႃႇ ၺႃးပွင်ႉ ၺႃးႁႅမ် ၵူၺ်းၵႃႈဝႃႈ ဢမ်ႇၽၢတ်ႇၵၼ်လႆႈ။ ဢၼ်ၼႆႉ မၢင်ၸိူဝ်းၵေႃႈ ယုမ်ႇယမ်ဝႃႈ ယွၼ်ႉၵွပ်ႈပိူဝ်ႈဝႃႈ မီးဝူတ်ႈမီးၵၢမ်ႇတီႈၵၼ်မႃးလႄႈ လႆႈမႃးၶၢမ်ႇမႃး ႁၢင်ႈဝႃႈၸိူင်ႉၼႆ ႁဵတ်းၼႆၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ သင်ဝႃႈလုၵ်ႈလၢင်းၼၼ်ႉ ၺႃးပေႃႈမႄႈဢမ်ႇလီၼေႃႈ ပေႃႈမႄႈမၢင်ၸိူဝ်းၼႆႉ တူၺ်းႁၼ်ငိုၼ်းမဵဝ်းလဵဝ် ပေႃးဝႃႈႁၼ်ၼႃႈလုၵ်ႈၵေႃႈ ထၢမ်ႁႃလွင်ႈငိုၼ်း ဢမ်ႇဝူၼ်ႉဝႃႈ လုၵ်ႈတူဝ်ၸဝ်ႈၵဝ်ႇၼၼ်ႉ ႁဵတ်းၵၢၼ်ဢီႈသင် ယူႇပဵၼ်ႁိုဝ်ၽွင်ႈ ယူႇလီၵိၼ်ဝၢၼ်ယူႇႁႃႉ ၸွင်ႇၵျေႃႇႁႃႉ မီးတၢင်းယၢပ်ႇၽိုတ်ႇၸိူင်ႉႁိုဝ်ၼႆ ဢမ်ႇထၢမ် ဢမ်ႇဝူၼ်ႉၶႃႈ။ ၵူၺ်းမုင်ႈမွင်းလွင်ႈငိုၼ်းမဵဝ်းလဵဝ် ႁဵဝ်ၵေႃႈ ပေႃးဝႃႈလုၵ်ႈလၢင်းဢမ်ႇပၼ် လုၵ်ႈလၢင်းမၢင်ၵေႃႉၵေႃႈ ထိုင်ၶၼ်ႈတီႈတတ်းၶၢတ်ႇၸွမ်းပေႃႈမႄႈၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ႁိူဝ်ႉၸႂ်ႁႅင်းၼႃႇၼႆ ပေႃးဝႃႈႁဵတ်းၸိူင်ႉၼႆၼႆၼႆ ၸွင်ႇသမ်ႉတေပဵၼ်ဝူတ်ႈပဵၼ်ၵၢမ်ႇႁိုဝ်။ ယွၼ်ႉၵွပ်ႈပိူဝ်ႈဝႃႈ လွင်ႈတၢင်းယုမ်ႇယမ် မၢင်တီႈမၢင်တွၼ်ႈၵေႃႈ တေလၢတ်ႈဝႃႈ လုၵ်ႈလၢင်းၼႆႉ ဢမ်ႇမီးသုၼ်ႇတႃႇတေထဵင်ၶိုၼ်းပေႃႈမႄႈ၊ ပေႃးဝႃႈထဵင်ၶိုၼ်းၼႆၵေႃႈ တေပဵၼ်ဝူတ်ႈပဵၼ်ၵၢမ်ႇ၊ ပေႃးဝႃႈပေႃႈမႄႈလႃႇဝႃႈ ဢမ်ႇၼၼ်ၵၢဝ်ႇၵိၼ်ၼႆၵေႃႈ တေႁဵတ်းႁႂ်ႈတုၵ်ႉၶၵႂႃႇတင်းၸူဝ်ႈ ဝႃႈသင်ဝႃႈၸိူင်ႉၼႆၼႆ။ ဢၼ်ၼႆႉၶႃႈလူး ပဵၼ်လွင်ႈတႄႉယူႇႁႃႉ လၢႆလၢႆၵေႃႉတေမီးၵႂၢမ်းထၢမ်ၼႆၶႃႈၼေႃႈ။ လွင်ႈၼႆႉၼႆႉ ၽူႈႁူႉၶဝ်လၢတ်ႈဝႃႈ သင်ၸိူဝ်ႉၼင်ႇဝႃႈ လုၵ်ႈလၢင်းပဵၼ်ၵူၼ်းလီ ယဝ်ႉႁေၺႃးမႄႈဢမ်ႇလီ မႄႈၵၢဝ်ႇၵိၼ်ၼႆ ၶေႃႈၵႂၢမ်းၵၢဝ်ႇၵိၼ်ၼၼ်ႉ ဢမ်ႇမီးၵႃႈၶၼ်သင်ၼႆၶႃႈဢေႃႈ။ ပွင်ႇဝႃႈဢမ်ႇပဵၼ်သင်ၼႆၶႃႈ။ ဢၼ်လမ်ႇလွင်ႈလိူဝ်သေပိူၼ်ႈၼႆႉတႄႉၵေႃႈ ႁဝ်းလူဝ်ႇလႆႈႁူႉၵူၺ်းဝႃႈ ႁဝ်းၼၼ်ႉပဵၼ်ၸိူင်ႉႁိုဝ်။ ပေႃးႁဝ်းႁူႉဝႃႈ ႁဝ်းႁဵတ်းလီတီႈသုတ်းယဝ်ႉၼႆၸိုင် ႁဝ်းဢမ်ႇတၢပ်ႈလူဝ်ႇလႆႈဝူၼ်ႉၼမ်ၸွမ်းၶေႃႈၵႂၢမ်း ဢၼ်တီႈၺႃးပေႃႈမႄႈလႃႇဝႃႈၵၢဝ်ႇၵိၼ်ၼၼ်ႉ ႁဵတ်းၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူင်းၵူၼ်းၶူင်းၵၢင်လူင်ၼႆႉ မၼ်းလူဝ်ႇလႆႈပဵၼ်လီတေႃႇလီ မၼ်းၸင်ႇၵွႆႈၵိုင်ႇငၢမ်ႇၵၼ်ၼႆဢေႃႈ။ လႄႈသင်ၸိူဝ်ႉၼင်ႇဝႃႈ ၺႃးငဝ်းလၢႆးၸိူင်ႉၼႆ သမ်ႉတေလႆႈႁဵတ်းၸိူင်ႉႁိုဝ်လႃႇ ပေႃးဝႃႈၼႆၸိုင်ၼႆ ၶေႃႈထီႉၼိုင်ႈၶႃႈ ယႃႇပေဝႆႉၵႃႈၶၼ်ၶေႃႈၵႂၢမ်းၵၢဝ်ႇၵိၼ်ၶဝ်ၼၼ်ႉၼႆၶႃႈဢေႃႈ။ ယႃႇပေဢဝ်မႃးသႂ်ႇၸႂ်ဢီႈသင်ၶႃႈ။ ပေႃးဝႃႈႁဝ်းၶႃႈဝူၼ်ႉဝႃႈ ႁဝ်းႁဵတ်းၼၼ်ႉ မၼ်းထုၵ်ႇမၼ်းမႅၼ်ႈ မၼ်းလီယဝ်ႉၼႆသေ ႁဝ်းဢမ်ႇတၢပ်ႈလူဝ်ႇလႆႈသႂ်ႇၸႂ်ၸွမ်းၶေႃႈၵႂၢမ်းၸိူဝ်းၼၼ်ႉ မၼ်းဢမ်ႇပဵၼ်သင်ၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၼႆၶႃႈ ၶေႃႈၵႂၢမ်းၵၢဝ်ႇၵိၼ်ၼၼ်ႉ မၼ်းဢမ်ႇမီးၽွၼ်းပၢင်ႈဢီႈသင်တေႃႇလုၵ်ႈလၢင်း သင်ဝႃႈလုၵ်ႈလၢင်းဢမ်ႇႁပ်ႉမႃးသႂ်ႇၸႂ်ၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ လွင်ႈဝႃႈႁူႉၵုင်ႇႁူႉမုၼ်ဢၼ်ဝႃႈၼၼ်ႉ ပဵၼ်လွင်ႈတီႈလီဢေႃႈ။ ၵူၺ်းၵႃႈဝႃႈ လူဝ်ႇလႆႈမီးသတိပိင်ႇၺႃႇ။ ႁဝ်းၶႃႈၸွႆႈထႅမ်လႆႈၸိူင်ႉႁိုဝ်ၵေႃႈ ႁဝ်းၶႃႈၸွႆႈၵႂႃႇ ၸွမ်းၼင်ႇဢဵၼ်ႁႅင်းတီႈဢၼ်ႁဝ်းၶႃႈမီးၵူၺ်းၼေႃႈ။ ႁဝ်းမီးႁႅင်းၵႃႈႁိုဝ် ႁဝ်းၵေႃႈၸွႆႈၵႂႃႇ။ ဢထိၵမၼ်း ႁဝ်းလူဝ်ႇလႆႈမီးၼမ်ႉၸႂ် ႁဵတ်းၼၼ်ၵူၺ်းၼႆၶႃႈၼေႃႈ။ မၼ်းဢမ်ႇၸႂ်ႈလႄႈဝႃႈ လုၵ်ႈလၢင်းလီႁူႉၵုင်ႇမုၼ်ဢၼ်ဝႃႈၼႆႉ တေလႆႈပၼ်ငိုၼ်းၼမ်ၼမ် တေလႆႈပၼ်ငိုၼ်းတိၵ်းတိၵ်း ႁဵတ်းၼႆၼေႃႈ။ ပေႃႈမႄႈမၢင်ၵေႃႉတႄႉ ပိူၼ်ႈၵေႃႈဢမ်ႇၸႂ်ႈမုင်ႈမွင်းဢီႈသင်တီႈလုၵ်ႈၶႃႈၼႃႇ ၼေႃႈ ၸွင်ႇမႅၼ်ႈၶႃႈႁိုဝ်။ ပေႃးဝႃႈလုၵ်ႈလႆႈယူႇလီၵိၼ်ဝၢၼ် မီးၽဝၸၢတ်ႈပၢၼ်တီႈလီ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၵေႃႈ ပေႃႈမႄႈၼႆႉသိူဝ်းၸႂ်ယဝ်ႉ။ ပေႃႈမႄႈမၢင်ၵေႃႉၼႆႉပဵၼ်ၼႆဢေႃႈ။ ၵူၺ်းၵႃႈ ပေႃႈမႄႈမၢင်ၵေႃႉသမ်ႉဢမ်ႇပဵၼ်ၼၼ်ၼႃႇ။ ပေႃႈမႄႈမၢင်ၵေႃႉၼႆႉ ႁၢမ်ႈဢလူဝ်ႇဝႆႉ တူၺ်းႁၼ်ငိုၼ်းမဵဝ်းလဵဝ်။ ပေႃးလုၵ်ႈလၢင်းပၼ်ငိုၼ်းမႃးၵေႃႈ ၸႂ်လမ် ၸႂ်သႃႇ တေႃးသႃႇ ၸႂ်ပိတ်း ၸႂ်ပွတ်း ၼႃႈတူႇၼႃႈငေႃး ႁဵတ်းၸိူင်ႉၼႆၵေႃႈမီးၼၼ်ႉၶႃႈၼႃႇ။ မၢင်ၵေႃႉၵေႃႈတေတူၵ်းၸႂ်လႆႈငိၼ်းၶေႃႈၵႂၢမ်းဢၼ်ၼႆႉ၊ မၢင်ၵေႃႉၼႆႉ ၶဝ်ၵေႃႈၺႃးၸိူင်ႉၼႆတႄႉၶႃႈၼႃႇ။ ၸွင်ႇမႅၼ်ႈၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း မၢင်ၵေႃႉယင်းတေယၢမ်ႈၺႃး ဢမ်ႇႁူႉၶႃႈၼေႃႈ ငဝ်းလၢႆးၸိူင်ႉၼႆၼႆႉၶႃႈၼႃႇ။ လုၵ်ႈလၢင်းမၢင်ၵေႃႉၼႆႉ ဢမ်ႇၸႂ်ႈလႄႈဝႃႈ ဢမ်ႇၸွႆႈ ဢမ်ႇထႅမ် ဢမ်ႇပၼ်ငိုၼ်းမႄႈၼႃႇ။ မၢင်ၼႃႈႁိူၼ်းၼႆႉ ပၼ်ၵႃႈႁိုဝ်ၵေႃႈ ၵႃႈဢမ်ႇပေႃးၶႃႈ။ ပၼ်ၵႃႈၵေႃႈ မူတ်းၸွမ်း မူတ်းၸွမ်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပေႃးႁၼ်ဝႃႈ ဢူဝ်း လုၵ်ႈလၢင်းႁဝ်းၼႆႉ ပၼ်ငိုၼ်းလီၼႃႇၼႆ ႁိူၼ်းမၢင်လင်ၼႆႉၶႃႈၼႃႇ ၶႅၼ်းၾၢင်ႉလွင်ႈၵၢၼ်ၸၢႆႇၼေႃႈ ၸၢႆႇၵႃႈပွင်ၵႃႈပဵၼ် မၢင်ၸိူဝ်းၼႆႉ ဢဝ်ၵႂႃႇၵိၼ်ၵျေႃႇလေႃႇၵွၵ်း ၵႂႃႇဝႅင်းလဝ်ႈၼမ်ႉမဝ်း ႁဵတ်းၼႆၵေႃႈ ႁၢမ်ႈမီးၼၼ်ႉၶႃႈၼႃႇ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈၼႆၶႃႈ။ သင်ဝႃႈ ႁူပ်ႉထူပ်းၺႃး ၼႃႈႁိူၼ်းတီႈဢမ်ႇလီၼႆၸိုင် ယႃႇပေၵႂႃႇႁူမ်ႈႁဵတ်းသၢင်ႈဝူတ်ႈၵၢမ်ႇၸွမ်းၶဝ်ယဝ်ႉၼႆၶႃႈ။ ၶေႃႈၵႂၢမ်းတီႈၶဝ်လႃႇ ၶဝ်ဝႃႈၶဝ်ၵိၼ်ၵေႃႈ ယႃႇပေဢဝ်မႃးသႂ်ႇၸႂ်။ ယဝ်ႉၵေႃႈ ယႃႇပေၵႂႃႇတွပ်ႇတႅၼ်းဢီႈသင်ၶိုၼ်းၶႃႈ။ ယႃႇပေၵႂႃႇတွပ်ႇၵႂႃႇဝႃႈ ၵႂႃႇထဵင်ၵႂႃႇၽိတ်းမေႃးၶိုၼ်း ႁဵတ်းၼႆဢေႃႈ ၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈၺႃး လႃႇသင်သင် ႁဵတ်းၼႆၼႆၵေႃႈ ဢမ်ႇလူဝ်ႇဢဝ်သႂ်ႇၸႂ်သင်။ လိူၼ် 5 လိူၼ် 11 မႃး ၶႂ်ႈလူႇၶႂ်ႈတၢၼ်းၵေႃႈ လူႇပၼ်ၽွင်ႈဢိတ်းဢွတ်းႁေ ၸွမ်းၼင်ႇပွင်ပဵၼ်လႆႈ ႁဵတ်းၼၼ်ၵေႃႈ လႆႈယဝ်ႉၼႆဢေႃႈ။ ပေႃးဝႃႈၵႂႃႇထဵင်ၵႂႃႇၽိတ်းမေႃးၼႆ မၼ်းၵေႃႈမိူၼ်ႁၢင်ႈဝႃႈ သၢင်ႈဝဵၼ်းသၢင်ႈၵၢမ်ႇႁူမ်ႈၵၼ်ထႅင်ႈ ၵမ်းမႃးၸၢတ်ႈၼႃႈၵေႃႈ လႆႈၵႂႃႇၺႃးၵၼ်ထႅင်ႈ ႁဵတ်းၼႆၼႃႇ။ ဢၼ်ၼႆႉ ပိူၼ်ႈတႅမ်ႈဝႆႉၶႃႈၼႃႇ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈၶႃႈ။ ၸဝ်ႈဝူတ်ႈၸဝ်ႈၵၢမ်ႇ ဢၼ်ဝႃႈၼၼ်ႉၼႆ ပေႃးဝႃႈႁဝ်းသမ်ႉပဵၼ်ၵူၼ်းလီ ႁဝ်းႁဵတ်းလီၼႆ ဢႃႇၼႃႇဢမ်ႇၼၢတ်ႈၶဝ်ၼၼ်ႉ မၼ်းၵေႃႈတေဢမ်ႇမီး ႁဵတ်းၼႆဝႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်း လုၵ်ႈလၢင်းတီႈပဵၼ်ၵူၼ်းလီၼႃႇ ပေႃႈမႄႈသမ်ႉဢမ်ႇလီ ပဵၼ်သမ်ႉဝႃႈ မႄႈဢမ်ႇလီၼၼ်ႉ တေဝႃႈတေႁၢင်ႈဝႃႈၼႆသေတႃႉ မၼ်းဢမ်ႇမီးဢႃႇၼႃႇမွၵ်ႈၵႃႈၼၼ်ႉ။ ယွၼ်ႉၵွပ်ႈပိူဝ်ႈဝႃႈ ၼႂ်းမိူင်းၵူၼ်းၶူင်းၵၢင်ၼႆႉ မၼ်းၵေႃႈ ပိူၼ်ႈၵေႃႈတူၺ်းၸွမ်းယူႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ယႃႇပေဝူၼ်ႉၼမ်ဢီႈသင်ယဝ်ႉၼႆဢေႃႈ။ မိူဝ်ႈၽွင်းတီႈႁဝ်းၶႃႈမီးဢသၢၵ်ႈသၢႆၸႂ်ယူႇၼႆႉၵေႃႈ ၶတ်းၸႂ် ႁဵတ်းလီ ဝူၼ်ႉလီ လၢတ်ႈလီ မီးသတိဝီႇရိယယူႇတႃႇသေႇ ႁႂ်ႈႁဝ်းၶႃႈႁၼ်ၵႃႈၶၼ်တူဝ်ၸဝ်ႈၵဝ်ႇႁဝ်း ႁၵ်ႉတူဝ်ၸဝ်ႈၵဝ်ႇႁဝ်းၼႆၶႃႈဢေႃႈ။ ပဵၼ်သမ်ႉဝႃႈ ၵိူတ်ႇမႃးၸၢတ်ႈၼႆႉ ပိူၼ်ႈဢမ်ႇႁၵ်ႉႁဝ်း ပိူၼ်ႈဢမ်ႇႁၼ်ၵႃႈၶၼ်ႁဝ်း ပိူၼ်ႈတူၺ်းႁၼ်ငိုၼ်းႁဝ်းၵူၺ်းၼႆၵေႃႈ ယႃႇပေၸႂ်လဵၵ်ႉသင်ၼႆၶႃႈ။ ႁဝ်းလူဝ်ႇႁၵ်ႉတူဝ်ႁဝ်း လူဝ်ႇႁၼ်ၵႃႈၶၼ်ႁဝ်း ဝႆႉၵႃႈၶၼ်တူဝ်ၸဝ်ႈၵဝ်ႇႁဝ်း သိုပ်ႇၵႂႃႇလႄႈၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ၶေႃႈၵမ်းလိုၼ်းသုတ်းတႄႉၵေႃႈ ၶႂ်ႈယွၼ်းလၢတ်ႈဝႃႈ တွၼ်ႈတႃႇၵူၼ်းတီႈဢၼ်ၵိူတ်ႇမႃးၸၢတ်ႈၼႆႉ ၺႃးပေႃႈမႄႈလီ လုၵ်ႈလၢင်းလီ ၽူဝ်မေးလီ ၼႃႈႁေႃတေႃႇႁိူၼ်းလီၼၼ်ႉ သွၼ်ဝႃႈ ၵုသူဝ်ႇၵၢမ်ႇလီၼႃႇယဝ်ႉ။ ၼင်ႇႁိုဝ်မၼ်းတေလီယဝ်ႉလီထႅင်ႈၵေႃႈ သိုပ်ႇၶတ်းၸႂ်ႁႂ်ႈမၼ်းလီၵႂႃႇ သိုပ်ႇၶတ်းၸႂ်ႁဵတ်းလီၵႂႃႇလႄႈ တွၼ်ႈတႃႇပေႃႈမႄႈတီႈဢၼ်ၵိူတ်ႇမႃးၸၢတ်ႈၼႆႉ ၺႃးလုၵ်ႈလၢင်းဢမ်ႇလီၼႆၵေႃႈ ႁႂ်ႈဢဝ်ပဵၼ်တွၼ်ႈသွၼ်သေ သိုပ်ႇၶတ်းၸႂ်ႁဵတ်းလွင်ႈလီၵႂႃႇ ၼင်ႇႁိုဝ် ၸၢတ်ႈၼႃႈၸၢတ်ႈလိုၼ်းမႃး မၼ်းတေလီလႄႈ ၸိူင်ႉၼႆၼေႃႈ။ လုၵ်ႈလၢင်းတီႈဢၼ်ၺႃးပေႃႈမႄႈဢမ်ႇလီၵေႃႈ မိူၼ်ၵၼ်ၶႃႈ။ ယႃႇပေယွမ်းၵၢၼ်ႉ ယႃႇပေၸႂ်လဵၵ်ႉသင်ၼႆၶႃႈၼေႃႈ။ ၵေႃႈဝႆႉဝႃႈ လွင်ႈဢမ်ႇလီတင်းသဵင်ႈ ႁႂ်ႈမၼ်းမူတ်းသဵင်ႈၵႂႃႇ ႁႂ်ႈမိူဝ်းၼႃႈၵေႃႈ ႁႂ်ႈလႆႈႁူပ်ႉထူပ်းၺႃးလွင်ႈလီလီ။ ဢၼ်လမ်ႇလွင်ႈၼႆႉတႄႉၵေႃႈ ဝူၼ်ႉလီလၢတ်ႈလီႁဵတ်းလီၵေႃႈ တိုၼ်းဝႃႈတေၺႃးလွင်ႈလီၵႂႃႇ တွၼ်ႈတႃႇမိူဝ်းၼႃႈၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ သင်ဝႃႈၶႂ်ႈႁူမ်ႈဢုပ်ႇဢူဝ်း ဢမ်ႇၼၼ် ပၼ်တၢင်းႁၼ်ထိုင် ပၼ်တၢင်းၶႆႈၸႂ် ၶႂ်ႈၶႆႈၼႄၽဝႃႉတူဝ်ၸဝ်ႈၵဝ်ႇၼႆၵေႃႈ ၶႆႈၼႄလႆႈၶႃႈၼႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။